မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ တႆးၵေႃႉႁၵ်ႉၵူႈၵေႃႉ တႆးၵေႃႉႁၵ်ႉလႄႈၼပ်ႉထိုဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ လုင်းသြႃႇၶူးမိူင်းလီၼႃႇ လုင်းသြႃႇၶူးမိူင်းလီ လုင်းသြႃႇၶူးမိူင်းလီ မႃးတူၺ်းပၼ်မၢႆၸၢၵ်ႈလၢတ်ႈ မႃးတူၺ်းပၼ်မၢႆၽူင်း ပေႃႈမႄႈပီႈၼွင်ႉႁဝ်းၶဝ်ၼေႃႈ တႆးၵေႃႉၶဝ် ႁႂ်ႈသူၸဝ်ႈပဵၼ်သထေးလူင်ၼႃႇ ႁႂ်ႈသူၸဝ်ႈမီးငိုၼ်းမီးၶမ်းၼမ်ၼမ် ႁႂ်ႈသူၸဝ်ႈလွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ႁႂ်ႈသူၸဝ်ႈမီးဢႃႇယုယိုၼ်းယၢဝ်းၼႃႇ။ ႁဝ်းမႃးတူၺ်းပၼ်သူၸဝ်ႈၼႆႉ သူၸဝ်ႈဢဝ်ပဵၼ်ၽွၼ်းလီၼႃႇ ၵႂႃႇလႅၵ်ႈၵၼ်ႁင်းၵူၺ်း ၵႂႃႇၸႂ်ႉၵၼ်ႁင်းၵူၺ်းၼႃႇ။ ၶႂ်ႈလၢတ်ႈပဵၼ်ပီႈၼွင်ႉၵေႃႈလႆႈ လၢတ်ႈပၼ်သိုပ်ႇပဵၼ်တႆးၵေႃႉၵေႃႈလႆႈ လၢတ်ႈပၼ်ပေႃႈမႄႈၵေႃႈလႆႈၼႃႇ။ ပေႃးႁဝ်းႁူႉ ႁဝ်းၵေႃႈလၢတ်ႈၼႄပိူၼ်ႈၼႃႇ။ တၢင်းႁူႉၼႆႉ ယႃႇပေၵဵပ်းဝႆႉၵေႃႉလဵဝ်ၼႃႇ။ မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မၢႆၸၢၵ်ႈလၢတ်ႈလီၼႃႇ မၢႆၸၢၵ်ႈလၢတ်ႈလီ မီးမင်ႇၵလႃႇ။ ၽႂ်မီးဝႆႉမၢႆၽူင်းလီၼႂ်းမိုဝ်း ၽႂ်မီးဝႆႉမၢႆၸၢၵ်ႈလၢတ်ႈလီၼႂ်းမိုဝ်းၵေႃႈ တၵ်းလႆႈၶျၢမ်းသႃႇ မီးငိုၼ်းမီးၶမ်းၼမ် တေႃႇၸူဝ်ႈဢသၢၵ်ႈယူႇယဝ်ႉ။ မၢႆၽူင်းလီဢၼ်ဝႃႈၼၼ်ႉၼႃႇ မၢႆၽူင်းလီဢၼ်ဝႃႈၼၼ်ႉဝႃႈ ပဵၼ်မင်ႇၵလႃႇလီ ပဵၼ်တူဝ်ၼပ်ႉလီၼေႃႈ ပဵၼ်ၵူႈပဵၼ်ၵူႈဝႃႈ မိူၼ်ၼင်ႇဝၼ်းထွၵ်ႈၵၼ် မိူၼ်ၼင်ႇဝၼ်းမႅၼ်ႈၵၼ်ၼၼ်ႉယဝ်ႉဝႃႈ။ တူဝ်ၼပ်ႉၵေႃႈ သွင်တူဝ်သွင်တူဝ် ဢဝ်မႃးယူႇၸွမ်းၵၼ်လႄႈ ပဵၼ်ၵူႈၵၼ်ယဝ်ႉဝႃႈ။ ၵူၼ်းႁဝ်းၵေႃႈ ပေႃးပဵၼ်ဝၼ်းမႅၼ်ႈၵၼ် ဝၼ်းထွၵ်ႈၵၼ်ၵေႃႈ ပွင်ႇဝႃႈမႅၼ်ႈၵၼ်ၼႆယဝ်ႉ။ ၼႂ်းမၢႆၸၢၵ်ႈလၢတ်ႈၵေႃႈလီ ၼႂ်းမၢႆၽူင်းၵေႃႈလီ သင်ဝႃႈသွင်တူဝ်သွင်တူဝ်လႄႈ မႅၼ်ႈၵၼ်ၸိုင်ဝႃႈ ႁွင်ႉဝႃႈ မၢႆၽူင်းလီ ႁွင်ႉဝႃႈမၢႆၸၢၵ်ႈလီၼႆၶႃႈယဝ်ႉ။ မၢင်တူဝ်ၵေႃႈမီးငိုၼ်း မၢင်တူဝ်ၵေႃႈဢမ်ႇမီးငိုၼ်းၼႃႇ မၢင်တူဝ်ၵေႃႈမီးငိုၼ်း မၢင်တူဝ်ၵေႃႈဢမ်ႇမီးငိုၼ်း။ ပေႃးၶႂ်ႈႁႂ်ႈမီးငိုၼ်းၸမ်ႉ ႁႂ်ႈလိူၵ်ႈဢဝ်တူဝ်မီးငိုၼ်း တူဝ်မီးငိုၼ်း တူဝ်မီးငိုၼ်းသေ ပဵၼ်ၵူႈပဵၼ်ၵူႈ သႂ်ႇဝႆႉၼႂ်းမၢႆၽူင်းႁဝ်းတႃႉ။ သင်ဝႃႈမၢႆၽူင်းမီးငိုၼ်းၸမ်ႉ တၵ်းပဵၼ်ၵူၼ်းမီးငိုၼ်းဢမ်ႇႁၢင်ႉယဝ်ႉ။ ပေႃးဝႃႈသိုဝ်ႉမၢႆၽူင်းၼႆၸိုင် လိူၵ်ႈသိုဝ်ႉတူဝ်ဢၼ်မီးငိုၼ်းမၼ်းၶႃႈတႃႉ။ ပေႃႈမႄႈပီႈၼွင်ႉႁဝ်းၶဝ် သင်ဝႃႈၵႂႃႇသိုဝ်ႉမၢႆၽူင်းၼႆၸိုင် သုၼ်ႁႂ်ႈမီးတူဝ်လဵဝ်ၵူၺ်းၶႃႈ။ ပေႃးဝႃႈသုၼ်ၼႆႉ တေႁဵတ်းႁႂ်ႈငိုၼ်းႁူဝ်ႈ တေႁဵတ်းႁႂ်ႈပဵၼ်ယေႃးၵႃႇ ပဵၼ်လူမ်းယွင်ႇၸိူဝ်းၼႆႉၶႃႈ။ ပေႃးမီးသုၼ်ၼမ်ၸမ်ႉ ယေႃးၵႃႇၼမ် ငိုၼ်းႁူဝ်ႈၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၵႂႃႇသိုဝ်ႉမၢႆၽူင်းၸမ်ႉ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႆၶႃႈဢေႃႈ။ လၢႆးတူၺ်းမၢႆၽူင်း လၢႆးတူၺ်းမၢႆၸၢၵ်ႈလၢတ်ႈ တူၺ်းႁင်းၵူၺ်း မီးၼႂ်းပပ်ႉၼႆႉၶႃႈဢေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ၼုင်ႈသႃႇမႃးဢၢၼ်ႇၼႆႉသူၼႆႉ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ မိူဝ်ႈၼႆႉ ဢဝ်မၢႆၽူင်းလီလီ မၢႆၽူင်းသထေးလူင် မႃးၼႄပေႃႈမႄႈပီႈၼွင်ႉၶဝ်ၶႃႈ။ တိဝ်ႉ ၼႃႇ ၼႆႉ မၢႆၽူင်းလီ မၢႆၸၢၵ်ႈလၢတ်ႈလီ ၼႃႇၶႃႈ။ ပေႃးဝႃႈၽႂ်ၶႂ်ႈဢဝ်ၵႂႃႇပဵၼ်လုၵ်ႈၶူၺ် ဢဝ်ၵႂႃႇပဵၼ်လုၵ်ႈ မီးၶႃႈ ၼႆႉ ပဵၼ်သထေးလူင်ၶႃႈၼႆႉ ၼႃႇ။ မၼ်းလူဝ်ႇထၢမ်ၶႃႈ ထၢမ်တႄႉၶႃႈၼႆႉ ၼႃႇ။ မိူဝ်ႈၼႆႉ ဢဝ်လူင်းၼႆႉ ၵူၼ်းထၢမ်ၼမ်ၵႄႈ။ ၵူၺ်းၵႃႈ ၵေႃႉလႂ်ၵေႃႈ ၶႂ်ႈလႆႈ ၵေႃႉလႂ်ၵေႃႈ ၶႂ်ႈလႆႈ ပႆႇမီးၵေႃႉလႂ်ဢဝ်ၶႃႈၼႆႉ။ မိူဝ်ႈၼႆႉၵူၺ်း တိုၵ်ႉမိူဝ်ႈၼႆႉၵူၺ်းၶႃႈ။ သႂ်ႇထူင်ဝႆႉၶႅမ်ႉၶႅမ်ႉ။ မိူဝ်ႈၼႆႉ ၸဝ်ႈသြႃႇၵျွင်းၵေႃးမူးၶမ်း ၵဵင်းတုင် တွၼ်ႈမၢၵ်ႇၼပ်ႉႁဝ်းၼႃႇ မၢၵ်ႇၼပ်ႉ ၸဝ်ႈႁဵတ်းၵူၺ်းၼႃႇ တွၼ်ႈလုင်းသြႃႇမိူင်းလီၼႃႇ လုင်းသြႃႇမိူင်းလီၵေႃႈ ဢဝ်ႁွႆႈမႃးၸူမ်းၼႃႇ ႁွႆႈၼႄပေႃႈမႄႈပီႈၼွင်ႉၶဝ် ႁွႆႈၼႄတႆးၵေႃႉၶဝ်ၼႃႇ။ ထၢမ်ၶႃႈ ထၢမ်ၶႃႈ ထၢမ်မႃးၶႃႈ မၢႆၽူင်းၸွင်ႇလီ မီးထၢမ်တႄႉၼႃႇ။ ပေႃးမီးတူဝ် 3663 ငိုၼ်းၼမ် တၢင်းႁၵ်ႉလီ၊ 2442 တၢင်းႁၵ်ႉလီ ငိုၼ်းလီ ၼႃႇ၊ 5665 ပဵၼ်ၵူၼ်းမီးငိုၼ်း၊ 2882 ပဵၼ်ၵူၼ်းမီးငိုၼ်းၼေႃႈ။ ထၢမ်မႃးၶႃႈ ထၢမ်မႃးၶႃႈ။ ၶႂ်ႈထၢမ်တူၺ်း မၢႆၽူင်းၸဝ်ႈၵဝ်ႇ ၸွင်ႇလီဢမ်ႇလီၼႆ ထၢမ်တူၺ်းၶႃႈ ၼႃႇ။ ပေႃးမီး 1221 ၼႆ တၢင်းႁၵ်ႉဢမ်ႇလီၼေႃႈ။ ပေႃးမီး 2772 ၼႆ မၼ်းမီးငိုၼ်း။ ပေႃးမီး 3773 ၼႆ ၺႃးၵႃးၽႃႇ လူတ်ႉၽႃႇၼႃႇ။ ပေႃးမီး 1881 ၼႆ ၺႃးပႅတ်ႉၺႃးလႅၼ်ၼႃႇ။ ပေႃးမီး 6776 ၼႆ မူၺ်ႉလူင်ၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ တႆးၵုၼ်ႁဵင်ၼႃႇ တႆးၵုၼ်ႁဵင် မႂ်ႇသုင်ၶႃႈ။ ၸၢႆးလႃႉၵေးသီးၼႃႇ မႂ်ႇသုင်ၶႃႈ မႂ်ႇသုင်ၶႃႈ။ ပေႃးၶႂ်ႈသိုဝ်ႉမၢႆၽူင်းဢၼ်လီလီၼႃႇ ၵေႃႈၵပ်းသိုပ်ႇမႃးတီႈလုင်းသြႃႇၼႃႇ။ လုင်းသြႃႇၼႆႉမီးဢၼ်လီလီၵမ်းလဵဝ် လီၵူႈတူဝ်ၼႃႇ လီၵူႈတူဝ်။ သွင်တူဝ် သွင်တူဝ် မႅၼ်ႈၵၼ် သွင်တူဝ် သွင်တူဝ် မႅၼ်ႈၵၼ် သွင်တူဝ် သွင်တူဝ် မႅၼ်ႈၵၼ် ႁႂ်ႈၼပ်ႉပဵၼ်ၵူႈ ပဵၼ်ၵူႈ ၵႂႃႇတေႃႇထိုင်ပၢႆၼၼ်ႉၼႃႇ။ တင်ႈတႄႇငဝ်ႈထိုင်ပၢႆၼႆႉ ႁႂ်ႈပဵၼ်ၵူႈ ပဵၼ်ၵူႈၵႂႃႇၼေႃႈ။ ပေႃးဝႃႈ ႁႂ်ႈမႅၼ်ႈၵၼ်ၼႃႇ မိူၼ်ၸိူင်ႉဝႃႈ ပေႃးပဵၼ်တူဝ်ၼိုင်ႈၵေႃႈ 14 41 ဢၼ်ၼႆႉၵေႃႈမႅၼ်ႈၵၼ်၊ 15 51 ဢၼ်ၼႆႉၵေႃႈမႅၼ်ႈၵၼ်၊ 16 61 ဢၼ်ၼႆႉၵေႃႈမႅၼ်ႈၵၼ်၊ 19 91 ဢၼ်ၼႆႉၵေႃႈမႅၼ်ႈၵၼ် ပေႃးပဵၼ်တူဝ်ၼိုင်ႈ။ ပေႃးပဵၼ်တူဝ်သွင်ၵေႃႈ 24 42 ဢၼ်ၼႆႉၵေႃႈမႅၼ်ႈၵၼ်ၼႃႇ၊ 26 62 ဢၼ်ၼႆႉၵေႃႈမႅၼ်ႈၵၼ်၊ 28 82 ဢၼ်ၼႆႉၵေႃႈမႅၼ်ႈၵၼ်ၼႃႇ ပေႃးပဵၼ်တူဝ်သွင်။ ပေႃးပဵၼ်တူဝ်သၢမ်ၼႆၵေႃႈ 35 53 ဢၼ်ၼႆႉၵေႃႈမႅၼ်ႈၵၼ်၊ 36 63 ဢၼ်ၼႆႉၵေႃႈမႅၼ်ႈၵၼ်၊ 39 93 ဢၼ်ၼႆႉၵေႃႈမႅၼ်ႈၵၼ်ၼႃႇ ပေႃးပဵၼ်တူဝ်သၢမ်။ ပေႃးပဵၼ်တူဝ်သီႇၵေႃႈ 41 14 ဢၼ်ၼႆႉၵေႃႈမႅၼ်ႈၵၼ်၊ 42 24 ဢၼ်ၼႆႉၵေႃႈမႅၼ်ႈၵၼ်၊ 45 54 ဢၼ်ၼႆႉၵေႃႈမႅၼ်ႈၵၼ်ၼႃႇ၊ 46 64 ဢၼ်ၼႆႉၵေႃႈမႅၼ်ႈၵၼ်၊ 47 74 ဢၼ်ၼႆႉၵေႃႈလႆႈ၊ 49 94 ဢၼ်ၼႆႉၵေႃႈလႆႈၼႃႇ။ ၵမ်းၼႆႉ တူဝ်သီႇဢႃႉ ပေႃးပဵၼ်တူဝ်ႁႃႈၼေႃႈ 51 15 ၼႆႉၵေႃႈလႆႈၼႃႇ။ ပေႃးပဵၼ်တူဝ်ႁႃႈၵေႃႈ 51 15၊ 52 25၊ 53 35၊ 54 45၊ 56 65၊ 57 75၊ 58 85၊ 59 95။ ဢူဝ်ႈ ပေႃးပဵၼ်တူဝ်ႁႃႈၼႆႉ ႁဵတ်းၵေႃႉလႆႈမူတ်းၼေႃႈ။ ၵမ်းၼႆႉ တူဝ်ႁူၵ်းၼေႃႈ 61 16၊ 62 26၊ 63 36၊ 64 46၊ 65 56၊ 66 66၊ 68 69 96၊ 68 86၊ 69 96 ပဵၼ်တူဝ်ႁူၵ်း။ ဢၼ်ၼႆႉ ဢၼ်တီႈမႅၼ်ႈၵၼ်။ ပေႃးပဵၼ်တူဝ်ၸဵတ်းၵေႃႈ 71 17၊ 74 47၊ 79 97၊ 78 87 ၼႃႇ ပဵၼ်တူဝ်ၸဵတ်းၵေႃႈၼႃႇ မႅၼ်ႈၵၼ်။ ပေႃးပဵၼ်တူဝ်ပႅတ်ႇၵေႃႈ 87 78၊ 86 68၊ 87788998 ၼႃႇ။ ပေႃးပဵၼ်တူဝ်ၵဝ်ႈၵေႃႈ 9119 9229 9339 9449 9559 9669 9779 9889 99 တူဝ်ၵဝ်ႈၼႆႉၵေႃႈ ပွင်ပၼ်လႆႈၵူႈမဵဝ်းၼေႃႈ ၼႃႇ။ မီးတူဝ်ၵဝ်ႈႁႂ်ႈ တူဝ်ႁႃႈႁႂ်ႈၼေႃႈ ပွင်ပၼ်လႆႈၵူႈမဵဝ်းၼေႃႈ။ လီဢၢမ်းၸႃႉ ၼႃႇ။ ၼႆႉ ၼႆႉ ပေႃးႁႂ်ႈမႅၼ်ႈၵၼ်ၼႃႇ မၼ်း ပေႃးႁဝ်း ပေႃးဢဝ်သွင်တူဝ် သွင်တူဝ်မႅၼ်ႈၵၼ်ၼႆႉ ပိူၼ်ႈဝႃႈမၢႆၽူင်းလီဢႃႉၼႃႇ။ ပေႃးဝႃႈၶႂ်ႈႁႂ်ႈမီးငိုၼ်းၼႆၵေႃႈ တူဝ်မီးငိုၼ်းၵေႃႈ မီးယူႇဢိတ်းၼႃႇ။ တူဝ်မီးငိုၼ်းၼႆႉ ႁႂ်ႈမီးငိုၼ်းၼမ်ၼမ်ၼႆႉ 789 ၼႃႇ 8789 ဢၼ်ၼႆႉၼမ်လိူဝ်ပိူၼ်ႈဢႃႉ ငိုၼ်းၼႆႉ 289 8289 ဢၼ်ၼႆႉၼမ်လိူဝ်ပိူၼ်ႈဢႃႉ ငိုၼ်းၼႆႉ။ ပေႃးၸိူဝ်းၼႆႉပဵၼ်ၶုၼ်ႁေႃၶမ်းမၼ်းဢႃႉ။ ပေႃးတူဝ်လဵၵ်ႉတူဝ်လွၵ်းၵေႃႈ 2442 ဢၼ်ၼႆႉၵေႃႈမီးငိုၼ်းဢႃႉ 2442 3663 ဢၼ်ၼႆႉၵေႃႈမီးငိုၼ်းဢႃႉ 4664 ဢၼ်ၼႆႉၵေႃႈမီးငိုၼ်းဢႃႉ 5665 ဢၼ်ၼႆႉၵေႃႈမီးငိုၼ်းဢႃႉ ၼႃႇ မီးငိုၼ်းမီးၶမ်းဢႃႉ 5995 ဢၼ်ၼႆႉၵေႃႈမီးငိုၼ်းဢႃႉ ၼႃႇ 2882 ၼႃႇ ၸိူဝ်းၼႆႉပဵၼ်တူဝ်မီးငိုၼ်းၼႃႇ ပဵၼ်တူဝ်မီးငိုၼ်း။ မိူဝ်ႈၼႆႉ ဢဝ်တူဝ်သွင်ၶိုၼ်းမႃးလၢတ်ႈၼႄ။ တူဝ်သွင်ၼႆႉ တူဝ်သွင်ၼႆႉ ပွင်ႇဝႃႈ တွင်းၵိုမ်းၼႃႇ။ တူဝ်သွင်ၼႆႉ ပွင်ႇဝႃႈ တွင်းၵိုမ်း။ ပေႃးဝႃႈ ၼႂ်းမၢႆၽူင်း မီးတူဝ်သွင် ပေႃးၼႆ ပွင်ႇဝႃႈ တွင်းၵိုမ်းၼႃႇ။ 2442 ၼႃႇ။ ပေႃးလၢတ်ႈထၢင်ႇၵေႃႈ တွင်းၼႃႇ၊ ပေႃးမီး 2442 ၼႆႉ သွင်ၼႆႉ ပွင်ႇဝႃႈ တွင်းၼႃႇ၊ တွင်းၸႃး။ သြႃႇႁဝ်းဝႃႈ ပေႃးလၢတ်ႈၵၼ် ၼႂ်းပွႆးပီမႂ်ႇတႆးပီၼႆႉၼႆႉ ပေႃးဢုပ်ႇၵၼ်ထၢင်ႇၵေႃႈယဝ်ႉ ပေႃးပီတေမႃးၶိုၼ်းႁူပ်ႉၵၼ်ၼႆႉ မၼ်းလိုမ်းႁႂ်ႈၶေႃႈဢႃႉ ပေႃးမီးသွင်ၼႆႉ သွင်ၼႆႉ တွင်းၵိုမ်းၼႃႇ တွင်းၸႃးၼႃႇ ၼႃႇ။ 2442 ၼႃႇ 2442 ဢၼ်ၼႆႉ တွင်းၸႃး တွင်းၵိုမ်းၼႃႇ။ 2992 ၼႆႉ ဢၼ်ၼႆႉၵေႃႈ တၢင်းႁၵ်ႉၵေႃႈလီ ငိုၼ်းၵေႃႈလီၼႃႇ။ 2992 တူဝ်သွင်ၼႆႉ တူဝ်သွင်ၼႆႉ ႁဵတ်းႁႂ်ႈတွင်းၼႃႇ တွင်းၵိုမ်းၼႃႇ။ ပိူၼ်ႈလၢတ်ႈသင်ၵေႃႈ တွင်းၼႃႇ ၼႃႇ တူဝ်သွင်ၼႆႉၼေႃႈ။ ပေႃးဝႃႈ ၶႂ်ႈၵႂႃႇၼွၵ်ႈမိူင်းၼႃႇ ၶႂ်ႈၵႂႃႇၼွၵ်ႈမိူင်း ၶႂ်ႈၶၢမ်ႈဝၢၼ်ႈၶၢမ်ႈမိူင်း ပေႃးၼႆ မၢႆၽူင်းၼႆႉ ပေႃးၶၢမ်ႈဝၢၼ်ႈၶၢမ်ႈမိူင်းၵေႃႈ ၸႂ်ႈ ၶႂ်ႈလႆႈမေး ၶႂ်ႈလႆႈမေးပဵၼ်ၵူၼ်းတၢင်ႇၶိူဝ်းၼႃႇ။ မိူၼ်ၸိူင်ႉႁဝ်းပဵၼ်ၵူၼ်းၸၢႆးတႆး ႁဝ်းသမ်ႉၶႂ်ႈလႆႈမေးဢင်းၵိတ်ႉမႃးပဵၼ်မေးၼႆၼေႃႈ။ ႁဝ်းၶႂ်ႈဢဝ်ၵူၼ်းတၢင်ႇၶိူဝ်းမႃးပဵၼ်မေးႁဝ်း ပေႃးၼႆၵေႃႈ လူဝ်ႇမီး 36 ၼႃႇ 3663 ၼႃႇ 3663 ၼႆႉ လႆႈၵေႃႉႁၵ်ႉ ပဵၼ်ၵူၼ်းတၢင်ႇၶိူဝ်း ပဵၼ်ၵူၼ်းတၢင်ႇမိူင်းၼႃႇ ပဵၼ်ၵူၼ်းတၢင်ႇၸိူဝ်ႉၸၢတ်ႈ ပဵၼ်ၵူၼ်းတၢင်ႇၶိူဝ်းတၢင်ႇမိူင်း တၢင်ႇၸိူဝ်ႉၸၢတ်ႈ မႃးပဵၼ်မေး။ ပေႃးပဵၼ် မႄႈယိင်းၸႂ်ႉၵေႃႈ မိူၼ်ၵၼ်ၼႃႇ။ ၵမ်းၼႆႉ ပေႃးႁဝ်းၶႂ်ႈလၢတ်ႈၵႂၢမ်းပိူၼ်ႈ ပီႇၼႆၵေႃႈ လၢတ်ႈၵႂၢမ်းပိူၼ်ႈ ႁႂ်ႈပီႇၵူႈမဵဝ်းၼႆၵေႃႈ ႁဝ်းဢဝ် 4994 ၼႃႇ။ 4994 ဢၼ်ၼႆႉ ဢဝ်မႃးၸႂ်ႉဝႆႉၼႂ်းမၢႆၸၢၵ်ႈလၢတ်ႈႁဝ်းၼႆႉ ႁဝ်းတေလၢတ်ႈၵႂၢမ်းပီႇၼႃႇ လၢတ်ႈၵႂၢမ်းပိူၼ်ႈပီႇ လၢတ်ႈၵႂၢမ်းပီႇ လၢတ်ႈၵႂၢမ်းၶႄႇၵေႃႈပီႇ လၢတ်ႈၵႂၢမ်းဢင်းၵိတ်ႉၵေႃႈႁဝ်းပီႇၼႃႇ။ ပေႃးမီး 94 49 ၼႃႇ ပေႃးၵူၼ်းယိင်းၼႆႉ ပေႃးမီး 2992 ၼႆႉ တၢင်းႁၵ်ႉလီၼႃႇ တၢင်းႁၵ်ႉလီ ပိူၼ်ႈတူၺ်းႁဝ်းၼႆႉ ႁၢင်ႈလီၼႃႇ ႁၢင်ႈလီလိူဝ်ၵဝ်ႇၼၼ်ႉၼႃႇ 2992 ၼႆႉၼႃႇ။ ပေႃးဝႃႈ ၶႂ်ႈႁႂ်ႈၽူဝ်မေးႁၵ်ႉၵၼ် ၽူဝ်ၵေႃႈဢမ်ႇပႅတ်ႈမေး မေးၵေႃႈဢမ်ႇပႅတ်ႈၽူဝ် ႁၵ်ႉၵၼ်တင်းသွင်ၽၢႆႇ မီးသဵတ်ႈၸႃႇတေႃႇၵၼ် ပေႃးၼႆ ၼႂ်းမၢႆၽူင်းၼႆႉ လူဝ်ႇမီးသီႇႁႃႈၼႃႇ မီးသီႇႁႃႈ 54 ၵေႃႈလႆႈ 45 ၵေႃႈလႆႈ တႄႇဝႃႈ ပေႃး 45 ၼႆႉ လီလိူဝ်ၼႃႇ 45 ၼႃႇ သွင်တူဝ်ၼႆႉ ႁႂ်ႈယူႇတၢင်းပၢႆၼႃႇ ၼႆႉတႄႉ ၽူဝ်မေးႁၵ်ႉၵၼ်ၼႃႇ။ ယဝ်ႉၵေႃႈ ပေႃးၶႂ်ႈပိင်ႇၺႃႇ ၶႂ်ႈႁဵၼ်းပိင်ႇၺႃႇ သွၼ်လိၵ်ႈသွၼ်လၢႆး ၶႂ်ႈမီးတၢင်းႁူႉၼမ်ၶိုၼ်ႈတႃႇသေႇၵေႃႈ ၶႂ်ႈမီးတၢင်းႁူႉၼမ်ၼႆၵေႃႈ လူဝ်ႇ 145 154 သၢမ်တူဝ်ၼႆႉ ပိၼ်ႈၵႂႃႇပိၼ်ႈမႃးၼႃႇ။ ဢဝ်တူဝ်လႂ်မႃးတင်ႈၵေႃႈလႆႈ 154 145 415 514 1456 1456 1564 လႆႈတိၵ်းတိၵ်းဢၼ်ၼႆႉ ပိၼ်ႈၵႂႃႇပိၼ်ႈမႃး ပိၼ်ႈၵႂႃႇပိၼ်ႈမႃး ႁႂ်ႈၶဝ်ပဵၼ်တူဝ်ၼပ်ႉ ၸုမ်းၼႆႉၼႆႉ ၺၢၼ်ႇၽၢႆ ႁဵၼ်းပိင်ႇၺႃႇလီ ႁဵၼ်းလိၵ်ႈႁဵၼ်းလၢႆး ဢွၵ်းဢေႃလီ ပၢႆးဝူၼ်ႉလီ မီးပိင်ႇၺႃႇၼႃႇ ပဵၼ်ၵူၼ်းမီးပိင်ႇၺႃႇ။ ပေႃးၶႂ်ႈမီးပိင်ႇၺႃႇလီသမ်ႉ 145 ၼေႃႈ 145 145 154 514 415 ၸိူဝ်းၼႆႉ မၼ်းပွင်ႇဝႃႈ ၽၢႆႇပိင်ႇၺႃႇ ပိင်ႇၺႃႇၼႆႉ တူဝ်းတွၼ်းၵူႈဝၼ်းၵူႈဝၼ်းၼႃႇ ႁႃႉၼေႃႈ ပိင်ႇၺႃႇလီၼေႃႈ။ ၵမ်းၼႆႉၶႃႈ ပေႃးၶႂ်ႈပိူၼ်ႈႁူႉၸၵ်းႁဝ်းငၢႆႈ ႁဵတ်းသင်ၵေႃႈ ႁႂ်ႈလိုဝ်းလင်ငၢႆႈၼႆ သမ်ရပ်ႉ ႁဵတ်းသင်ၵေႃႈ ႁႂ်ႈပိူၼ်ႈႁူႉၸၵ်းငၢႆႈႁဝ်း၊ ႁဝ်းၵႂႃႇယူႇၵႃႈလႂ်ၵေႃႈ ႁႂ်ႈပိူၼ်ႈႁူႉၸၵ်းငၢႆႈငၢႆႈ၊ ႁႂ်ႈၸိုဝ်ႈသဵင်လင် ႁႂ်ႈၸိုဝ်ႈသဵင်လီငၢႆႈၼႆ လူဝ်ႇလႆႈမီး 19 ၶႃႈၼႃႇ။ ပေႃးမီး 19 ၼႆ ၵႂႃႇၼႂ်းပွႆးၼႂ်းလၢမ်းၵေႃႈ ပိူၼ်ႈႁူႉၸၵ်းဝႆးၼႃႇ ၼႃႇ၊ ပိူၼ်ႈမိုတ်ႈဝႆးၼႃႇ၊ ၸိုဝ်ႈသဵင်လင်ၼႃႇ၊ ၸိုဝ်ႈသဵင်လင် ၸိုဝ်ႈသဵင်လီၼႃႇ။ ပေႃးမီး 19 ၼႃႇ၊ 19 91 ၼႃႇ၊ 919 ၼႃႇ ၶႅၼ်းလီၼႃႇ၊ ၸိုဝ်ႈသဵင်လင် ၸိုဝ်ႈသဵင်လီၼေႃႈ။ ဢၼ်ၼႆႉ ၽၢႆႇၸိုဝ်ႈသဵင်လီၼႃႇ။ မိူဝ်ႈၼႆႉ ပေႃႈမႄႈပီႈၼွင်ႉၶဝ် ပဵၼ်သင်ၼႆႉ ၸၢင်ႈပေႃးဢမ်ႇႁၼ် တိၵ်ႉၶိုၼ်ႈမႃး တိၵ်ႉၶိုၼ်ႈမႃးၵေႃႈၼႆႉ ယင်းဢမ်ႇၵူတ်းၼိဝ်ႉမိုဝ်းႁႂ်ႈၵေႃႈၼႆႉ လိုၵ်ႉၼႃႇႁႃႉ တေႃႈ မီးလၢႆမူင်းဢႃႉ ပိူၼ်ႈၼွၼ်းမူတ်းယဝ်ႉႁိုဝ် 10 မူင်းၵေႃႈ ဢမ်ႇပႆႇလႆႈသေ ၵူတ်းႁူဝ်ၸႂ်ၶိုၼ်ႈမႃးၽွင်ႈလႄႈ။ ဢဝ် ၸႂ်ႈ ၵူတ်းၼိဝ်ႉမိုဝ်း ၵူတ်းၼိဝ်ႉမိုဝ်း ၵူတ်းၼိဝ်ႉမိုဝ်းမႃးၽွင်ႈလႄႈ။ တၢင်းၼႆႉ မၼ်းလႆႈဢမ်ႇႁၼ်ၼိဝ်ႉမိုဝ်းၼႆႉၼႆႉ ပႂ်ႉမွင်းဢႃႉၼႆႉ။ ပေႃးၶႂ်ႈလႆႈ တူဝ်ဝႃႈမီး တူဝ်တီႈမီးငိုၼ်းၼမ်ၼမ်ၼႆၵေႃႈ ၵမ်ႈၽွင်ႈၵေႃႈ ထူဝ်းမႃးဝႃႈ လုင်းသြႃႇ မၼ်းႁႃယၢပ်ႇၼႃႇ မၼ်းမီးၸိူင်ႉလုင်းသြႃႇတႅမ်ႈမႃးၼၼ်ႉၼႃႇ။ ၵေႃႈတီႈလုင်းသြႃႇမီး တီႈလုင်းသြႃႇမီးၼမ်ၸႃႉ မီးၵူႈမဵဝ်း သူၸဝ်ႈ လူဝ်ႇသိုဝ်ႉဢဝ်ၵေႃႈ ၶႂ်ႈလႆႈၸိူင်ႉႁိုဝ်ၵေႃႈလႆႈ 789 8789 8289 82899 87899 878965 878956 ၼႃႇ မီးၼမ် မီးၼမ် သင်ႇမႃးၵေႃႈလႆႈၼႃႇ ပေႃးသင်ႇမႃးၵေႃႈ သင်ႇမႃးၶႃႈ။ ပေႃးသင်ႇမႃးၵေႃႈ တေလႆႈၵူႈၵေႃႉၶႃႈၼႃႇ။ ဢၢၼ်ႇပပ်ႉၼႆႉၵၼ်ၼႃႇ ပေႃးၼႆၵေႃႈ ပေႃးဢမ်ႇမီးၽႂ်ထၢမ်ၵေႃႈ ဢၢၼ်ႇပပ်ႉၼႆႉၵႄႈ မိူဝ်ႈၼႆႉၼေႃႈ။ တူဝ်ၼပ်ႉ ပေႃးမီးၼႂ်းမၢႆၽူင်းၼႆႉၼႃႇ ၼႆႉ မီးၼႂ်းပပ်ႉၼႆႉ ပေႃးမီးၼႂ်းမၢႆၽူင်းၼႆႉ ပေႃးမီး 404 040 ၸိူဝ်းၼႆႉၼႃႇ ၵႆႉပဵၼ်တွင်ႉၸဵပ်းၼႃႇ ပဵၼ်ႁူင်းၶဝ်ႈၸဵပ်း ပဵၼ်သႆႈၸဵပ်းၼႃႇၶႃႈၼႃႇ။ ပေႃးမီး 04 ပေႃးၼၼ်ၵေႃႈ 404 040 ၸိူဝ်းၼႆႉၼႃႇ။ ပေႃးမီး 07 70 007 700 ၸိူဝ်းၼႆႉသမ်ႉ ၵႆႉပဵၼ်ယေႃးၵႃႇတၢႆၽၢၵ်ႇၼႃႇၶႃႈ။ ပေႃးမီး ၼႂ်းမၢႆၸၢၵ်ႈလၢတ်ႈၼႆႉ ပေႃးမီး 202 020 606 066 660 602 206 808 080 7227 772 227 ပေႃးမီးၸိူင်ႉၼႆၸမ်ႉ ပဵၼ်ယေႃးၵႃႇၼမ်ၼႃႇ ပဵၼ်ယေႃးၵႃႇၼမ် ပဵၼ်ယေႃးၵႃႇၼမ်။ မၢင်ၵေႃႉၵေႃႈပဵၼ်ၸဵပ်းတွင်ႉ မၢင်ၵေႃႉၵေႃႈပဵၼ်တွင်ႉၸဵပ်း ၸဵပ်းသႆႈၸဵပ်းတွင်ႉႁႅင်းၼႃႇ။ မၢင်ၵေႃႉၵေႃႈပဵၼ်ၶိုၼ်ႈပဵၼ်ၶႅင် မၢင်ၵေႃႉၵေႃႈပဵၼ်တၢႆၽၢၵ်ႇ မၢင်ၵေႃႉၸမ်ႉပဵၼ်ၼဵတ်းပဵၼ်ၼႃ ဢမ်ႇႁူႉၼိူဝ်ႉဢမ်ႇႁူႉတူဝ် မၢင်ၵေႃႉၵေႃႈပဵၼ်ၸဵပ်းယဵၼ်း ဢမ်ႇႁူႉႁၢႆ မၢင်ၵေႃႉၵေႃႈ ဢမ်ႇတၼ်းၸဵပ်းၵေႃႈၸဵပ်း ဢမ်ႇတၼ်းပဵၼ်ၵေႃႈပဵၼ် လႆႈဝႃႈပဵၼ်မၢႆၽူင်းမီးယေႃးၵႃႇၼမ်ယဝ်ႉ။ ၵူၼ်းၸႂ်ႉ 0 ၸမ်ႉ မီးယေႃးၵႃႇၼမ် တႄႉတႄႉၶႃႈယဝ်ႉ။ 27 72 ၵေႃႈ ပဵၼ်ယေႃးၵႃႇၼင်ႇၵဝ်ႇၶႃႈယဝ်ႉၼႃႇ။ ဢၼ်ၼႆႉမီးၼႂ်းပပ်ႉၼႆႉ။ မိူဝ်ႈၼႆႉ မီးၽႂ်ထၢမ်ဢႃႈ။ မီးၽႂ်မႃးထၢမ်မၢႆၽူင်းဢႃႈ မိူဝ်ႈၼႆႉ။ ထၢမ်ၸႂ်ၵၼ်မူတ်းယဝ်ႉၶႃႈႁႃႉ ပေႃႈမႄႈပီႈၼွင်ႉၶဝ်။ ၶွပ်ႈၶုၼ်း ၶွပ်ႈၶုၼ်း ၵတ်ႉၵႃႈမီးၵေႃႉ ၵူတ်းထုၵ်ႇၸႂ်မႃး မီးၵေႃႉလဵဝ်ၼႆႉ။ ဢၼ်ႁဵတ်းၶူဝ်းသွင်ႇမႃးပၼ်မိူဝ်ႈၼႆႉၼႆႉ ဢၼ်တီႈဢဝ်လူင်းၵႂႃႇပဵၼ်ၶူဝ်းသွင်ႇၼႆႉ ၶဝ်လၢတ်ႈဝႃႈ မိူဝ်ႈၵွၼ်ႇၼႆႉၼႃႇ ပိူၼ်ႈႁဵတ်းၶူဝ်းသွင်ႇၼႆႉ ပိူၼ်ႈဢဝ်မႆႉၸူမ်းႁိုင် မႆႉပီႈၼေႃႈ မႆႉႁၢၵ်ႈၼေႃႈ မႆႉမူပီႈၼေႃႈ တူၼ်ႈမၢၵ်ႇၶိူဝ်ဝႃႈၼေႃႈ မႆႉပီႈတွၵ်ႇၼေႃႈ ၼူမ်းလေႃႉၼေႃႈ ၸိူဝ်းၼႆႉဝႃႈၼၼ်ႉ ဢၼ်ပိူၼ်ႈႁဵတ်းမႃး ဢၼ်တီႈလုင်းသြႃႇလူင်းၵႂႃႇမိူဝ်ႈၵၢင်ဝၼ်းၼၼ်ႉ ၶဝ်ၸိူဝ်းၼႆႉႁဵတ်းမႃးၼႆဝႃႈ ပိူၼ်ႈၵေႃႈ မိူၼ်ၸိူင်ႉပွင်းယႃႈယၢင်ဝႃႈ တမ်ႇပႃႉ မိူၼ်ၼင်ႇပိူၼ်ႈပွင်းယႃႈထိူၼ်ႇယႃႈၶိူဝ်းၼၼ်ႉ ပိူၼ်ႈပွင်းၸေးၸေးႁေ ပိူၼ်ႈၸင်ႇၵွႆႈမႃးႁဵတ်းၼႆဝႃႈ။ မၢင်မႆႉမၢင်ပွတ်းၵေႃႈ ပိူၼ်ႈဢဝ်ၶႅၵ်ႇႁဵတ်းၶၢင် ၸီးႁူးႁေသေ ၶဝ်ၵေႃႈႁဵတ်းၶၢင်၊ မႆႉမၢင်ပွတ်းၵေႃႈ ပိူၼ်ႈဢဝ်သေႁဵတ်းပိၵ်ႇ ၸီးႁူးႁေ သႂ်ႇၼႂ်းတႂ်ႈပိၵ်ႇ၊ မၢင်ဢၼ်ၵေႃႈ ဢဝ်ႁဵတ်းမၢၵ်ႇတၢင် မၢင်ဢၼ်ၵေႃႈ ႁဵတ်းၶူဝ်ၼႆဝႃႈ။ ၶဝ်ဝႃႈ ႁဵတ်းၵွၼ်ႇၸႃႉ တေႃႇထိုင်မႃးပဵၼ်ၶူဝ်းသွင်ႇၼိုင်ႈဢၼ်ၼႆႉ ၶဝ်ဝႃႈလႄႈ ၸႂ်ႉၶၢဝ်းယၢမ်းႁိုင်ႁိုင်ၼႆဝႃႈ ၶဝ်ၸဝ်ႈဝႃႈၸိူင်ႉၼၼ်။ သမ်ႉထႅင်ႈ ဢၼ်ထႅင်ႈဢၼ်ၼႆႉ ဢၼ်မႃးတိုၵ်ႉမႃးၽၢၵ်ႇမႂ်ႇမႂ်ႇၼႆႉသမ်ႉ ပိူၼ်ႈဢဝ်လိၼ်ၵၢတ်ႇၸဵတ်းတီႈၼႆဝႃႈ တီႈမိူၼ်ၸိူင်ႉၵဵင်းမႆႇတႄႉ ၵၢတ်ႇၼမ်ၼမ်ၼၼ်ႉၼႃႇ တီႈဢၼ်ၵူၼ်းၵိုၼ်းၵိုၼ်းၼၼ်ႉၼႃႇ ပိူၼ်ႈဢဝ်လိၼ်ၵၢတ်ႇၼႆႉၸဵတ်းတီႈၼႃႇ လႄႈၵေႃႈ မွၵ်ႇၼႆႉၸဵတ်းမဵဝ်းၼႃႇ ၼႆႉပိူၼ်ႈဢဝ်မႃးတမ်ႁေ ၸင်ႇၵွႆႈဢဝ်ႁဵတ်းၶူဝ်းသွင်ႇၼႃႇ ၶူဝ်းသွင်ႇဢၼ် ဢၼ်ၶဝ်မႃးၽၢၵ်ႇၼၼ်ႉ တီႈလုင်းသြႃႇလူင်းၼၼ်ႉ လိၼ်ၸဝ်ႈ လိၼ်ၵၢတ်ႇၼႆႉ ၸဵတ်းတီႈ။ ပေႃးဝႃႈၵၢတ်ႇၼႆႉ မိူၼ်ၸိူင်ႉမိူင်းၵဵင်းမႆႇၼႆႉ တေမီးၵၢတ်ႇၼမ်ၼေႃႈ၊ ၵၢတ်ႇလူင်ၼႃႇ၊ ၵၢတ်ႇမိူင်းမႂ်ႇ၊ ၵၢတ်ႇၸၢင်ႉၽိူၵ်ႇၼႃႇ၊ ၵၢတ်ႇပုၼ်ႉ ၵၢတ်ႇၼႆႉၼႆႉ ႁႂ်ႈမီးၸဵတ်းၵၢတ်ႇ တီႈပိူၼ်ႈဢဝ်မႃးႁဵတ်းၼႆႉၼႃႇ။ ပိူၼ်ႈဝႃႈ ၵႃႉၶၢႆလီၼႆဝႃႈ။ ဢၼ်ၼၼ်ႉၼႃႇ။ ယဝ်ႉၵေႃႈ ထႅင်ႈဢၼ် ဢၼ်လုင်းသြႃႇဢဝ်လူင်းၵႂႃႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ဢၼ်ၼၼ်ႉတႄႉ မၼ်းမီးၼႂ်းလိၵ်ႈပိတၵၢတ်ႈသၢမ်ၵွင်ၼႃႇ။ ၼၼ်ႉၼႆႉ မီးၼႂ်းၵျၢမ်းမၼ်း ဢၼ်ဢႃႇၸၢၼ်ႇယွတ်ႈၶဝ် ပဵၼ်ၵူၼ်းႁေႃးဢွၵ်ႇ ယဝ်ႉၵေႃႈ မီးပိုၼ်းမၼ်းတႄႉတႄႉ ဢၼ်ၼၼ်ႉတႄႉၼႃႇ။ ၸဝ်ႈပႂ်ႉငိုၼ်းပႂ်ႉၶမ်းၼၼ်ႉတႄႉ မီးပႃးၵႃႇထႃႇဝႆႈႁေ မီးပႃးပိုၼ်းမၼ်းႁေ ဢၼ်ၼၼ်ႉတႄႉ ပဵၼ်ထႅင်ႈမဵဝ်း။ မိူဝ်ႈၼႆႉတႄႉ မီးၸဝ်ႈလႂ် ၵေႃႉလႂ်ၵေႃႈ မႃးထၢမ်ဢဝ်ၼေႃႈ။ ပေႃးမႃးထၢမ်မႃးၵေႃႈ ၶွပ်ႈၶုၼ်းၼမ်ၼမ်၊ ၶွပ်ႈၶုၼ်းသူၸဝ်ႈ ၵူႈၵေႃႉၵူႈၵူၼ်း တီႈသူၸဝ်ႈလႆႈတၢင်းႁူႉယဝ်ႉၼႃႇ၊ လႆႈတၢင်းႁူႉယဝ်ႉ လႆႈထၢမ်လုင်းသြႃႇယဝ်ႉၼႃႇ။ လုင်းသြႃႇၵေႃႈ ၸူမ်းၸွမ်းသူၸဝ်ႈ ၵူႈၵေႃႉၵူႈၵူၼ်းၼႃႇ။ ၵူၺ်းၵႃႈ သူၸဝ်ႈလႆႈထၢမ်ယဝ်ႉၼႆၵေႃႈ ႁႂ်ႈသူၸဝ်ႈၸႂ်ႉဢၼ်လီမၼ်းၼႃႇ။ ပေႃးသူၸဝ်ႈလႆႈၸႂ်ႉယဝ်ႉၼႆၵေႃႈ ၶိုၼ်းလၢတ်ႈၼႄပေႃႈၼႄ လၢတ်ႈၼႄမႄႈ တၢင်းမိူင်းတႆးႁဝ်း ႁႂ်ႈပိူၼ်ႈၸႂ်ႉဢၼ်လီလီမၼ်းၼႃႇ။ လၢတ်ႈၼႄပေႃႈမႄႈပီႈၼွင်ႉ လၢတ်ႈၼႄတႆးၵေႃႉ လၢတ်ႈၼႄၵူၼ်းႁူႉၸၵ်းၼႃႇ။ ႁဝ်းလႆႈၸႂ်ႉယဝ်ႉဢၼ်လီ ႁဝ်းႁူႉၸၵ်းမဵဝ်းယဝ်ႉၼႆၵေႃႈ ႁႂ်ႈပိူၼ်ႈသမ်ႉလႆႈၸႂ်ႉဢၼ်လီၸွမ်းၼႃႇ။ ၸိူဝ်းပိူၼ်ႈပႆႇႁူႉၼၼ်ႉ ႁႂ်ႈပိူၼ်ႈလႆႈၸႂ်ႉဢၼ်လီမၼ်းၸွမ်းၼႃႇ။ ပေႃးႁဝ်းႁူႉၼႆ ႁဝ်းလၢတ်ႈၼႄပိူၼ်ႈထႅင်ႈၼႃႇ၊ ယႃႇပေၵဵပ်းဝႆႉႁင်းၵူၺ်း တၢင်းႁူႉၼႆႉ။ ပေႃးဝႃႈ ဢၼ်မၢင်ၵေႃႉပိူၼ်ႈႁူႉၼေႃႈ၊ ဢၼ်ႁဝ်းလႆႈႁူႉၼႆၵေႃႈ ႁဝ်းလူဝ်ႇလၢတ်ႈၼႄပိူၼ်ႈ။ ပေႃးႁဝ်းမၢႆၽူင်းႁဝ်းဢမ်ႇလီ ႁဝ်းသမ်ႉဢဝ်ၵႂႃႇပၼ်ပိူၼ်ႈ၊ ႁဝ်းသမ်ႉသိုဝ်ႉဢၼ်လီၸႂ်ႉ ၸိူင်ႉၼႆၵေႃႈ ယႃႇပေႁဵတ်း။ ဝူတ်ႈယႂ်ႇသုတ်းဢႃႉ၊ ဝူတ်ႈယႂ်ႇၼႃႇ။ ၵွပ်ႈပိူဝ်ႈဝႃႈ ႁဝ်းပဵၼ်ၵူၼ်းႁူႉ ႁဝ်းသမ်ႉဢဝ်ဢၼ်လီၸႂ်ႉ ဢၼ်ဢမ်ႇလီသမ်ႉပၼ်ပိူၼ်ႈ ပေႃးၸိူင်ႉၼႆ ဝူတ်ႈယႂ်ႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၵေႃႈ ႁႂ်ႈလႆႈၸႂ်ႉဢၼ်လီ ႁႂ်ႈလွတ်ႈၽေး၊ ပိူၼ်ႈၵေႃႈ ႁႂ်ႈလႆႈၸႂ်ႉဢၼ်လီ ႁႂ်ႈလွတ်ႈၽေးၼၼ်ႉၼႃႇ။ ၸႂ်ႉမၢႆၽူင်းဢၼ်လွတ်ႈၽေးမၼ်းၼႃႇ၊ ၸႂ်ႉမၢႆၽူင်းဢၼ်လီမၼ်းၼႃႇ။ မိူဝ်ႈၼႆႉတႄႉ လုင်းသြႃႇတူၺ်းၵေႃႈ ၶွပ်ႈၸူမ်းတႄႉတႄႉ တီႈသူၸဝ်ႈႁူႉ ၶဝ်ႈၸႂ် ပွင်ႇၸႂ်ဢႃႉၼေႃႈ။ ပေႃးဝႃႈပွင်ႇၸႂ်ဢႃႉၼႆၵေႃႈ မၼ်းၵေႃႈဢမ်ႇလူဝ်ႇထၢမ်ဢႃႉ။ ပေႃးႁဝ်းႁူႉၵေႃႈ ႁဝ်းဢမ်ႇလူဝ်ႇထၢမ်ဢႃႉၼႃႇ။ ပေႃးဝႃႈၽႂ်ဢမ်ႇပႆႇႁူႉၼႆၵေႃႈ မႃးထၢမ်၊ ၵူၼ်းတီႈဢမ်ႇပႆႇႁူႉၵေႃႈ မႃးထၢမ်၊ ႁႂ်ႈလႆႈၸႂ်ႉဢၼ်လီ ဢၼ်လီမၼ်းၼႃႇ။ ပေႃးလီယဝ်ႉၼႆၵေႃႈ ဢမ်ႇလူဝ်ႇလႅၵ်ႈဢႃႉ ဢမ်ႇလူဝ်ႇယႃႉ၊ ၸႂ်ႉၵႂႃႇတိၵ်းတိၵ်းဢႃႉၼႃႇ။ ပေႃးလီတႄႉ ဢမ်ႇလူဝ်ႇယႃႉ၊ ပေႃးမၼ်းဢမ်ႇလီၼႆၵေႃႈ လႅၵ်ႈႁေ သိုဝ်ႉမႂ်ႇႁေၼႃႇ။ သင်ဝႃႈမၼ်းလီယူႇၼႆတႄႉ ဢမ်ႇလူဝ်ႇယႃႉၶႃႈၼႃႇ၊ ၸႂ်ႉၵႂႃႇတိၵ်းတိၵ်းၶႃႈလႃႈ။ ၼိုင်ႈႁိုင်ၼိုင်ႈလီဢႃႉၼႃႇ။ ပေႃးဝႃႈမၼ်းၵေႃႈ ၸွႆႈႁဝ်းႁႃငိုၼ်း၊ ၸွႆႈႁဝ်းႁဵတ်းၵၢၼ်ႁဵတ်းငၢၼ်း၊ ၸွႆႈႁဝ်းၽၢႆႇၵပ်းသိုပ်ႇပိူၼ်ႈ ၽၢႆႇလၢတ်ႈတေႃႇပိူၼ်ႈ၊ ႁဝ်းၵေႃႈၸႂ်ႉၵၢၼ်ၸႂ်ႉငၢၼ်းမၼ်းၼႆႉ ၵူႈဝၼ်း၊ မၼ်းၵေႃႈပဵၼ်ဢၼ်တီႈၸွႆႈၵၢၼ်ႁဝ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးလီၵေႃႈ ယႃႇပေယႃႉ ယႃႇပေပႅတ်ႈၼႃႇ၊ ၵဵပ်းၸႂ်ႉၵႂႃႇတိၵ်းတိၵ်း၊ ၸႂ်ႉၵႂႃႇတေႃႇၸူဝ်ႈတေႃႇပၢၼ်ၼႃႇ။ ပေႃးလီယဝ်ႉၵေႃႈၼႃႇ၊ ပေႃးဢမ်ႇပႆႇလီၵေႃႈ လႅၵ်ႈႁေ ၼင်ႇႁိုဝ်တေလွတ်ႈၽေးၼႃႇ၊ ၼင်ႇႁိုဝ်တေလွတ်ႈၽေး ႁႂ်ႈလွတ်ႈၽေး။ ပေႃးၸႂ်ႉဢဝ်ႁႂ်ႈလွတ်ႈၽေး ႁႂ်ႈၸႂ်ႉဢဝ်ႁႂ်ႈမီးငိုၼ်းၼႃႇ။ မၢႆၽူင်းမၢင်ဢၼ်ၵေႃႈ မၼ်းလွတ်ႈၽေးလၢႆလၢႆၵေႃႈ မၼ်းဢမ်ႇမီးငိုၼ်းၼႆၵေႃႈ ပႆႇၸႂ်ႉ။ ငိုၼ်းၵေႃႈလူဝ်ႇလႆႈမီး၊ ၸႂ်ႉၵေႃႈလူဝ်ႇလွတ်ႈၽေးၼႃႇ။ ႁႂ်ႈမီးမဵတ်ႉတႃႇႁေၵူႈၼိုင်ႈၼႃႇ၊ ႁႂ်ႈလွတ်ႈၽေးႁေ ႁႂ်ႈလွတ်ႈၽေး ႁႂ်ႈမီးမဵတ်ႉတႃႇ ႁႂ်ႈမီးငိုၼ်းၼႆႉ မီးလၢႆလၢႆၵူႈ ၼိုင်ႈၼိုင်ႈဢၼ်ၼႆႉ။ မၢႆၽူင်းၼႆႉ မၼ်းမီးယူႇ 10 တူဝ်ၼႃႇ။ ၼႂ်း 10 တူဝ်ၼႆႉၵေႃႈ ဢဝ်တႃႇႁူၵ်းၵူႈၼႃႇ ႁႂ်ႈပဵၼ်ဢၼ်ၶႅမ်ႉတင်းႁူၵ်းၵူႈၵႂႃႇ။ တူဝ်ငိုၼ်းႁေၵူႈၼိုင်ႈ၊ တၢင်းႁၵ်ႉႁေၵူႈၼိုင်ႈ၊ ၽၢႆႇဢၼ်လွတ်ႈၽေးႁေၵူႈ ၼၼ်ႉၵေႃႈ သၢမ်တူဝ်ၼႆႉ။ တူဝ်လွတ်ႈၽေးမၼ်းမီးသၢမ်တူဝ်ၼႃႇ။ ႁဵတ်းၸိူင်ႉၼၼ်ၼႃႇ၊ လိူၵ်ႈၸႂ်ႉဢၼ်လီဢၼ်လီမၼ်းၼႃႇ။ ၸူမ်းၶႃႈ မိူဝ်ႈၼႆႉၵေႃႈ ၶွပ်ႈၶုၼ်းၵူႈၵေႃႉၵူႈၵူၼ်းၶႃႈ၊ ၶွပ်ႈၶုၼ်းၵူႈၵေႃႉၶႃႈ။ မႂ်ႇသုင်ၶႃႈ၊ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ၊ မႂ်ႇသုင်ၶႃႈ။